မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းပၢင်လွင်းၼႆႉ ယၢမ်းလဵဝ် ပၢင်တိုၵ်းယဵၼ်ဝႆႉသေတႃႉ သိုၵ်းတင်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၼ်သေ ထႅမ်ႁႅင်းသိုၵ်းဝႆႉယူႇလႄႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းပၢႆႈၽေးဝႆႉၼၼ်ႉ ပႆႇႁတ်းပွၵ်ႈၶိုၼ်းႁိူၼ်းယေးမူတ်း။ ၸိူဝ်းပွၵ်ႈၶိုၼ်းႁိူၼ်းယေး ၵမ်ႈၽွင်ႈၵေႃႈ လႆႈၾၢင်ႉသေ ယူႇသဝ်းဝႆႉတႄႉတႄႉၼႆၶႃႈ။ ၵေႃႈ သိုၵ်းတီႈယူႇၼႆႉ ယွၼ်ႉယင်းလႅင်ၶိုၼ်းမႃးၶိုၼ်းတၢင်းပၢင်လွင်းၼႆဝႃႈၼႆၼႆႉ။ ယူႇတၢင်းမိူင်းယင်းလႅင် ၶိုၼ်းမႃးၶိုၼ်းတၢင်းသွင်ၸွင်ႇဝႃႈ။ ၵၼ်ၼွၼ်းၵေႃႈ ဝႆႉသတိၼွၼ်းယူႇ ဝႃႈၼႆၼႆႉ။ ၸိုင်ဢဝ်ၸိုင်မႅင် ၸိုင်ဢဝ်ၼိုင်ႈမႅင်ၼၼ်ႉၼႃႇ ႁတ်းၸွမ်းႁတ်းလူး ႁတ်းၸွမ်းႁတ်းယူႇ။ မၼ်းပဵၼ်ၸိူင်ႉၼၼ်ၼႃႇ မိူဝ်ႈလဵဝ် ၶိင်ႇၽုၵ်ႇၶဝ်ႈၵၢတ်ႇၼႆႉ မၼ်းသိုဝ်ႉဝႆႉထူင်မီႇဢေႃးၸႃႇ မၼ်းၶၼ်သိုဝ်ႉႁေ တင်းသိုဝ်ႉၽၼ်းမၼ်းသေ ႁွင်ႉဝႆႉတင်းလုၵ်ႈလဵင်ႉမၼ်းႁေ မိူဝ်ႈဝၼ်းၼၼ်ႉၼႃႇ မိူဝ်ႈဝၼ်းမႃးယိုဝ်းၵၼ်ၼၼ်ႉ လႆႈပႅတ်ႈ လုၵ်ႈလဵင်ႉမၼ်းၵေႃႈ လႆႈပၢႆႈၵႃႈလႂ် ယူႇၵႃႈလႂ်ၵေႃႈ မၼ်းၵေႃႈလႆႈပၢႆႈႁေ ၵေႃႈၸိူင်ႉၼၼ်ၼႃႇ။ မိူၼ်ၼင်ႇတီႈဝၢၼ်ႈသွင်ပျွင်း ၼႂ်းၸႄႈဝဵင်းပၢင်လွင်းၼႆႉ ၽွင်းႁၢင်လိူၼ်မေႇၼႆႉ ၸုမ်းယိပ်းၵွင်ႈၵၢင်ႇၶဝ် ၽဝ်ႁိူၼ်းယေးၵူၼ်းမိူင်း ၾႆးလုၵ်ႉမႆႈလူႉၵွႆတင်းၼမ်။ လိူဝ်ၼၼ်ႉ ယွၼ်ႉပၢင်တိုၵ်းၼႆႉသေ မၢၵ်ႇလူင်တူၵ်းၺႃးသႂ်ႇႁိူၼ်းယေးလူႉၵွႆၸိူဝ်းၼႆႉၵေႃႈမီး။ ပေႃးမႃးၼပ်ႉတူၺ်း လွင်ႈလူႉသုမ်းႁိူၼ်းယေးၼိုင်ႈလင်ၼႆႉ ဢမ်ႇယွမ်းမွၵ်ႈ 300 သႅၼ်ယဝ်ႉၼႆၶႃႈ။ ဢၼ်ၼႆႉမီးမွၵ်ႈ 300 ၸိူင်ႉၼၼ်ၼႆႉမီးယူႇ။ ဢၼ်ၼႆႉ ၶၢပ်ႈႁိူၼ်းၵူၺ်းၼႃႇ။ ဢၼ်ၼၼ်ႉ ၼႂ်းႁိူၼ်းၼႆႉ ဢၼ်ၶၢႆ ဢဵင်ႇသႂ်ႇၼႂ်းႁိူၼ်းဢဝ် သမ်ႉမွၵ်ႈႁဵတ်းပွႆးယုင်ႈ မီးမွၵ်ႈ 300 ၸိူင်ႉၼၼ်ၼႆႉ။ ၾႆးမႆႈတႄႉ ၾႆးမႆႈၼမ် တင်းပျွင်းဝၢၼ်ႈ တင်းတူၵ်းၼႆႉ ၸႂ်မၢၵ်ႇၵေႃႈ ၼႆႉယူႇတၢင်းပၢင်လွင်း ဢႃႇယုၵေႃႈ မၢၵ်ႇလူင်ၼႆႉ။ ၵူၼ်းပၢႆႈၽေးၶဝ် ယင်းလၢတ်ႈထႅင်ႈဝႃႈ ယၢမ်းလဵဝ်သမ်ႉ ပဵၼ်ၽွင်းလူဝ်ႇၽုၵ်ႇလူဝ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ၼႂ်းႁိူၵ်ႈ ၸၢင်ႈဢမ်ႇလႆႈၽုၵ်ႇပီၼႆႉၼႆၸိုင် ပီၼႃႈမႃး တေၸၢင်ႈထူပ်းတၢင်းယၢပ်ႇ။ ယွၼ်ႉၼၼ် တႃႇတေပူၵ်းပွင်ၶိုၼ်းႁိူၼ်းယေး ႁဵတ်းသူၼ်ႁႆႈၼႃးၼႆႉၵေႃႈ လႆႈမႆႈၸႂ်ၵူဝ်ပဵၼ်ပၢင်တိုၵ်းထႅင်ႈ။ လိူဝ်ၼၼ်ႉၵေႃႈ လႆႈမႆႈၸႂ်ပႃး မၢၵ်ႇမႅင်းၽင်လိၼ်ၸိူဝ်းၼႆႉၼႆၶႃႈ။ ဢၼ်သိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း PNO တင်း ၸုမ်းသိုၵ်းယၢင်းလႅင် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းမႃး ၼႂ်းၸႄႈဝဵင်းပၢင်လွင်းၼႆႉ တင်ႈတႄႇၵၢင်လိူၼ်မေႇ ပီ 2025 တေႃႇထိုင်ယၢမ်းလဵဝ်ၵေႃႈ သိုၵ်းတင်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၼ်ဝႆႉယူႇ။ ယွၼ်ႉပၢင်တိုၵ်းၼႆႉသေ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေး ဢမ်ႇယွမ်းႁႃႈဝၢၼ်ႈ မိူၼ်ၼင်ႇ ဝၢၼ်ႈသွင်ပျွင်း၊ ဝၢၼ်ႈၼွၵ်ႇဝူဝ်း၊ ဝၢၼ်ႈၼမ်ႉၼဵင်ႈ၊ ဝၢၼ်ႈၵေႃမႆႉသၢင်း၊ ဝၢၼ်ႈၵွင်ပႃႇ ၸိူဝ်းၼႆႉ။ ပေႃးမႃးၼပ်ႉတူၺ်း ႁူဝ်ၵူၼ်းသမ်ႉ မီးမွၵ်ႈ 3000 ပၢႆယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။